ဝႃႈပဵၼ်ပီၶႃႈၶႃႈ။ 2113 2113 ၶႃႈ 2113 ၶႃႈ။ ပီၼႆႉၵေႃႈ ၼၼ်ႉၶႃႈ ပီမႂ်ႇတႆးပီၼႆႉ ပဵၼ်ၸိူင်ႉႁိုဝ် ၸွင်ႇပျေႃႇၶႃႈ။ ဢေႃႈၶႃႈ ပျေႃႇၶႃႈ။ ဢေႃႈ မီးတၢင်းသိူဝ်းၸႂ်ၼႃႇၶႃႈ။ တွၼ်ႈႁၢင်ႈႁႅၼ်း တွၼ်ႈတႃႇတေႁပ်ႉပီမႂ်ႇတႆးၶႃႈၼေႃႈ တွၼ်ႈတႃႇမိူဝ်ႈၽုၵ်ႈၼႆႉၶႃႈၼေႃႈ။ မိူဝ်ႈၼႆႉတႄႉပဵၼ်ဝၼ်းထီႉ 7 ၶႃႈၼေႃႈ။ မိူဝ်ႈၽုၵ်ႈၼႆႉၵေႃႈဝၼ်း ဢေႃႈ မိူဝ်ႈၼႆႉပဵၼ်ဝၼ်းထီႉ 6 ၶႃႈၼေႃႈ။ မိူဝ်ႈၽုၵ်ႈဝၼ်းထီႉ 7 ႁဝ်းသမ်ႉတေႁပ်ႉပီမႂ်ႇတႆးႁဝ်းၼႆၵေႃႈ ၸႂ်တိုၼ်ႇတဵၼ်ႈၼႆၶႃႈၼေႃႈ။ ႁဝ်းၵေႃႈပဵၼ်တႆးၵေႃႉၼႆၵေႃႈ ႁဝ်းၵေႃႈမွင်းဝၼ်းဢၼ်တီႈပီမႂ်ႇ တေႁပ်ႉပီမႂ်ႇတႆးႁဝ်း ၸွမ်းၵၼ် ၽွမ်ႉၵၼ်တင်းမူတ်းမူတ်းၼႆၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈမီး ၶႃႈ မိူဝ်ႈၼႆႉၵေႃႈပဵၼ်ဝၼ်းဢွၼ်တၢင်းသုတ်းၼေႃႈ။ မီး 2 ဝၼ်းၼႃႇ မီး 3 ဝၼ်းၶႃႈ တီႈၼႆႈ။ ဢေႃႈၶႃႈ ပွႆးပီမႂ်ႇတႆး တီႈၵဵင်းမႂ်ႇ ဝတ်ႉၵူႇတဝ်ႈၼႆႉ မီး 3 ဝၼ်းၶႃႈ။ ဢေႃႈ မီးဝၼ်းထီႉ 6 ဝၼ်းထီႉ 7 ဝၼ်းထီႉ 8 ၶႃႈၼေႃႈ။ ဢေႃႈၶႃႈ။ ဢေႃႈ ပေႃးၼၼ် မီးတၢင်းသိူဝ်းၸႂ်ၼေႃႈ။ ပွၵ်ႈၼႆႉၵေႃႈ မီးတၢင်းသိူဝ်းၸႂ် တဵမ်တဵမ်ထူၼ်ႈထူၼ်ႈၼေႃႈ။ ၶႃႈ ပီႈႁၼ်ယင်းၶႃႈလူး ပီၼႆႉမိူၼ်ႁိုဝ်ၽွင်ႈၶႃႈ။ ဢေႃႈ ပီၼႆႉၵေႃႈ ပျေႃႇယူႇၶႃႈ ပျေႃႇတဵမ်ထူၼ်ႈ ႁတ်းၸႂ်ယူႇၶႃႈ။ ပီႈၼွင်ႉမႃးပွႆးၵေႃႈ ၼမ်တႄႉတႄႉၶႃႈ။ မိူဝ်ႈၼႆႉၼႆႉ ပဵၼ်ဝၼ်းဢွၼ်တၢင်းသုတ်းၶႃႈၼေႃႈ။ မိူဝ်ႈၽုၵ်ႈမႃး ဝူၼ်ႉဝႃႈ ပီႈၼွင်ႉၶဝ်တေမႃးပၼ်ႁႅင်းၼမ်ယူႇၶႃႈ။ ၼမ်လိူဝ်ၼႆႉ ၼမ်လိူဝ်ၵဝ်ႇၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပီမႂ်ႇတႆးပီၼႆႉ ယွၼ်းသူးၼေႃႈ ႁဝ်းယွၼ်းသူးထိုင် သင်ႇထိုင်ပီႈၼွင်ႉၶဝ် ယွၼ်းသူးထိုင်ပီႈၼွင်ႉၶဝ် ႁႂ်ႈမီးတၢင်းၵတ်းယဵၼ်ၸႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း။ ပီၵဝ်ႇပူၼ်ႉၵႂႃႇ ပီမႂ်ႇမႃးၼႆႉ ႁႂ်ႈထူပ်းၺႃးလွင်ႈလီလီ တႃႇသေႇတႃႇပၢၼ် ၵႂႃႇၶၢဝ်းယၢဝ်းသေၵမ်းၼႆ ယွၼ်းသူးလုၵ်ႉတီႈၼႂ်းၸႂ်လႄႈ ယွၼ်းသူးထိုင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းယူႇၶႃႈ။ ဢေႃႈၶႃႈ ၶႃႈၵေႃႈလုၵ်ႉတီႈၼႂ်းၸႂ်သေ ယွၼ်းသူးမိူၼ်ၸိူင်ႉပီႈ ၼင်ႇပီႈႁၼ်လႅင်းႁဝ်းလၢတ်ႈၵႂႃႇၼၼ်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၶႃႈ ပီႈၸၢႆးလူင်ပုၼ်ႇႁဝ်းၶႃႈ။ ၶႃႈ ဢေႃႈၶႃႈ ပီမႂ်ႇတႆးပီၼႆႉၼႆႉ မိူၼ်ႁိုဝ်ၽွင်ႈၶႃႈ။ ပီမႂ်ႇတႆး 2113 ၼႆႉၵေႃႈ ပွင်ႇဝႃႈ ၵျေႃႇၸႂ်တႄႉၶႃႈ။ ၵွပ်ႈၼၼ်လႄႈ ၵပ်းၵဵဝ်ႇလူၺ်ႈ ပီမႂ်ႇတႆးပီၼႆႉၼႆႉ ပီ 2113 ၼႆႉၼႆႉ ၵေႃႈယွၼ်းသူးႁႂ်ႈမိူင်းတႆးႁဝ်းၶႃႈ ဢေႃႈၶႃႈ ယႃႇပေႁႂ်ႈမီးလွင်ႈသုၵ်ႉယုင်ႈသင် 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 ဢေႃႈၶႃႈ လွင်ႈသိုၵ်းလွင်ႈသိူဝ် ယႃႇပေႁႂ်ႈမီး လွင်ႈတိုၵ်းယိုဝ်းၵၼ်ၵေႃႈ ႁႂ်ႈမၼ်းပဵၼ်လွင်ႈဢၼ်ႁဝ်းၾၼ်ၵႂႃႇႁေလႄႈ ပူၼ်ႉၵႂႃႇႁေ ထိုင်မႃးပီၼႆႉၵေႃႈ ယႃႇပေႁႂ်ႈလႆႈမီးယဝ်ႉ။ ဢေႃႈၶႃႈ ယိၼ်းလီယိၼ်းၸူမ်းတႄႉၶႃႈ ၶေႃႈၵႂၢမ်းၸၢႆးလွမ်ဝုၼ်းႁဝ်းၶႃႈ ပီႈၼၢင်းၼွင်ႉၼူၼ်းႁဝ်းၶႃႈၼေႃႈ။ ဢေႃႈၶႃႈ ပီႈၼၢင်းၼွင်ႉၼူၼ်းႁဝ်းၶႃႈ ပီမႂ်ႇတႆးပီၼႆႉ မိူၼ်ႁိုဝ်ၽွင်ႈၶႃႈ။ ဢေႃႈၶႃႈ ပီမႂ်ႇတႆးပီၼႆႉၼႆၵေႃႈ ၶမ်ႈၼႆႉပဵၼ်ၶမ်ႈဢွၼ်တၢင်းသုတ်းၼႆၶႃႈၼေႃႈ တီႈဝတ်ႉၵုၼ်တဝ်ႈၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးတၢင်းသိူဝ်းၸႂ်တႄႉတႄႉၶႃႈ တီႈလႆႈမႃးမူၼ်ႈသိူဝ်းပၼ်ၶႃႈ။ ဢေႃႈၶႃႈ ပီၼႆႉပဵၼ်ပီမႂ်ႇတႆး 2113 ၼႆႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈယွၼ်းသူးပၼ်ႁႂ်ႈပီႈၼွင်ႉတႆးႁဝ်း တီႈၵူႈတၢင်း ၵူႈဝၢၼ်ႈၵူႈမိူင်း မိူင်းတႆးပတ်းပိုၼ်ႉတင်းသဵင်ႈၼႆၶႃႈ ႁႂ်ႈယူႇလီမီးငိုၼ်း ႁႂ်ႈယူႇလီသိူဝ်းသႃႇ မီးမင်ႇၵလႃႇ ၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၶႃႈ။ သုင်ၶႃႈ။ ဢေႃႈၶႃႈ ၶႂ်ႈမႃးယွၼ်းႁႂ်ႈပီႈၸၢႆးထႅၼ်ႈၼႅဝ်းၶႃႈ ဢူၺ်းၽွၼ်းပၼ် ပီမႂ်ႇတႆးပီ 2113 ၼႆႉၼႃႇဢိတ်းၼႆၶႃႈ။ ဢေႃႈၶႃႈ ပီၼႆႉ 2113 ၼႆႉ လႆႈမႃးလႄႇမူၼ်ႈတွၼ်ႈၸႃပၼ် ပီႈၼွင်ႉၵဵင်းမႂ်ႇၶဝ် ၵူႈၵေႃႉၵူႈၵူၼ်းၼႆႉ မီးတၢင်းၸူမ်းသူးတႄႉတႄႉၶႃႈ။ 2113 ၼႆႉ ပေႃးၽႅဝ်မႃးၼႆ တႆးတေႃႇတႆးႁဝ်း ၽွမ်ႉၵၼ်၊ တႆးတေႃႇတႆးႁဝ်း ပဵၼ်တႃႇၵႆႇၶိုၼ်းၸမ်ႈၼႃႈတႆးဢၼ်လဵဝ်ၼႆ ယွၼ်းသူးပၼ်ၶႃႈ။ ၶႃႈတႄႉ ပေႃးမေႃယွၼ်းသူးပၼ်ၶႃႈ ၶႃႈတႄႉၶႂ်ႈဝႃႈ တႆးတေႃႇတႆး ႁႂ်ႈႁၵ်ႉၵၼ်၊ တႆးတေႃႇတႆး ႁႂ်ႈၽွမ်ႉၵၼ်။ ယိၼ်းၸူမ်းတႄႉတႄႉၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းသေၵမ်းၼႆ ၶႃႈထႅၼ်ႈလႅဝ်း ႁူဝ်လွမ်ႉ ယွၼ်းသူးပၼ်ယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်တၢင်ႇထိုင် ပီႈၸၢႆးထႅၼ်ႈလႅဝ်း ၼမ်ၼမ်တႄႉၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈမူၵ်ႇၶၢဝ်ၼူၼ်းၶႃႈ။ ပီမႂ်ႇတႆးပီၼႆႉ မိူၼ်ႁိုဝ်ၽွင်ႈၶႃႈ။ ဢေႃႈ ပီမႂ်ႇတႆးပီၼႆႉၶႃႈၼေႃႈ ႁူမ်ၸူမ်းႁပ်ႉတွၼ်ႈ 2113 ၼႆႉၼႆၶႃႈ။ ၵေႃႈမီးတိုဝ်ႉတၢင်းလႆႈမႃးၶဝ်ႈႁူမ်ႈၸွမ်းၵၼ်တီႈၼႆႈၼေႃႈ။ ၵေႃႈ 1 ပီ မၢင်ၵေႃႉၵေႃႈလႆႈၵႂႃႇၼိုင်ႈတီႈ ၼိုင်ႈၵေႃႉၼိုင်ႈတၢင်း ၵူၺ်းၵႃႈဝႃႈ ယုမ်ႇယမ်ဝႃႈ ႁူဝ်ၸႂ်တွၼ်ႈတႃႇပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈၼၼ်ႉ တေပဵၼ်ၼမ်ႉၼိုင်ႈဢၼ်လဵဝ်ၵၼ် ယဝ်ႉၵေႃႈ သူင်ႇသင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇၸွမ်းၵၼ်ယူႇ။ ၵေႃႈ ၼင်ႇၵၢင်ၸႂ်တႄႉၵေႃႈ ဢၼ်ဢမ်ႇလီၼၼ်ႉ ႁႂ်ႈၽႃႈဝၢင်း ယဝ်ႉၵေႃႈ တႃႇတေသိုပ်ႇပိုၼ်ပွင်ႁဵတ်းသၢင်ႈၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆ ႁႂ်ႈလီသေဢွၼ်တၢင်းသေၵဝ်ႇၶႃႈ။ ယႃႇပေႁႂ်ႈသဝ်ႈဝဝ်းမွင် ႁႂ်ႈၶိုင်ပွင်ႁဵတ်းသၢင်ႈ ႁႂ်ႈၶိုၼ်ႈယႂ်ႇ ႁႂ်ႈတိူဝ်းတွၼ်းၶိုၼ်ႈၵႂႃႇ ႁႂ်ႈမေႃဢွၼ်ၵၼ် ႁူမ်ႈၵၼ် ႁွမ်းၵၼ် ႁႂ်ႈႁိူဝ်ႈႁိူင်းပိူင်းသႂ်ၼႆၶႃႈ။ ဢၼ်ၼႆႉပဵၼ်လွင်ႈၵၢင်ၸႂ် ဢၼ်ၶႃႈယွၼ်းသူးဝႆႉလႄႈ ၶႂ်ႈၽၢၵ်ႇထိုင်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈ ယိၼ်းၸူမ်းၶွပ်ႈၸႂ်တၢင်ႇထိုင် ပီႈမူၵ်ႇၶၢဝ်ၼူၼ်းတႄႉတႄႉၶႃႈ။ မႂ်ႇသုင်ၶႃႈ။ ၶႃႈ ဢေႃႈၶႃႈ ပီမႂ်ႇတႆးပီၼႆႉၼႆႉ မိူၼ်ႁိုဝ်ၽွင်ႈၶႃႈ။ တႆးပီၼႆႉၼႆႉ ၵွပ်ႈပိူဝ်ႈယၢမ်းၶဝ်ႈၼေႃႈ ပေႃးႁူႉလီ ၸၢင်ႈလၢတ်ႈတႄႉတႄႉၼႆၵေႃႈ ပဵၼ်ဢၼ် ၶွပ်ႈၸႂ်ႁူႉ ယိၼ်းၸူမ်းၶွပ်ႈၸႂ်ႁူႉၵူၺ်းၼႆ။ ဢေႃႈၶႃႈ။ တိုၵ်ႉမႃးယၢမ်းၶဝ်ႈပီၼႆႉၵူၺ်း။ ဢေႃႈၶႃႈ ဢၼ်တီႈ ဝူၺ်ႇၽွၼ်းပၼ် တွၼ်ႈတႃႇပီမႂ်ႇတႆးပီၼႆႉ ဢိတ်းၶႃႈၼေႃႈ။ တွၼ်ႈတႃႇပွႆးပီမႂ်ႇတႆးပီၼႆႉၼႆႉ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ် တီႈဢၼ်ၸဝ်ႈၵေႃႇမတီႇပၢင်ပွႆးသေဢမ်ႇၵႃး ၵူၼ်းၶဝ်ႈပွႆးၵေႃႈသေဢမ်ႇဝႃႈ ပီႈၼွင်ႉၽူႈႁွင်ႉၵႂၢမ်းတင်းသဵင်ႈၼႆႉၵေႃႈၼေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ် တီႈဢၼ်ႁႂ်ႈပီမႂ်ႇပူၼ်ႉၵႂႃႇ ပီၵဝ်ႇပူၼ်ႉၵႂႃႇၼႆႉၵေႃႈ ပီမႂ်ႇထိုင်မႃးၼႆႉ ႁဝ်းမီးမင်ႇၵလႃႇ သိုဝ်ႈၽၢင်မၼ်း ပၼ်ၽွၼ်းမၼ်းၸိူင်ႉၼႆၵေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်တၢင်ႇထိုင် ပီႈၸၢႆးသၢႆလႅတ်ႇႁဝ်းၼမ်ၼမ်တႄႉၶႃႈ။ မႂ်ႇသုင်ၶႃႈ။